မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ၶႃႈ၊ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ။ ၶမ်ႈၶိုၼ်းၼႆႉ ဝၼ်းၽတ်းၼႆႉၼေႃႈ၊ ၶၢဝ်းယၢမ်း 9 မူင်း 15 ၼႃးထီးၶႃႈ ၼႂ်းမိူင်းၸိုင်ႈထႆးၼႆႉၼေႃႈ။ မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေမီး သီႇႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်း TNLA ပေႃႉထုပ်ႉၵူၼ်းမိူင်း ၸၢဝ်းၶိူဝ်းၶၢင် ႁၢဝ်ႈႁႅင်း။ ႁူဝ်ၶေႃႈၶၢဝ်ႇထီႉသွင် ၶႄႇထူပ်းၽေးသၽႃႇဝ ၾူၼ်တူၵ်းၼမ်ႉထူမ်ႈ တုမ်ႉတိူဝ်ႉၵူၼ်းမိူင်း 54 လၢၼ်ႉ။ ႁူဝ်ၶေႃႈၶၢဝ်ႇထီႉသၢမ် တပ်ႉသိုၵ်းၸိုင်ႈတႆး RCSS ၸွႆႈလိူဝ်ပေႃႈမႄႈၵူၼ်းမိူင်း ႁဵတ်းသူၼ်ႁဵတ်းၼႃး။ ႁူဝ်ၶေႃႈၶၢဝ်ႇထီႉသီႇ ပၢင်ၵုမ်ဢုပ်ႇဢူဝ်းငူပ်ႉငီႉ NCA လႄႈ လူင်ပွင်ၸိုင်ႈမၢၼ်ႈ ပွၵ်ႈၵမ်းႁူၵ်း။ ဢေႃႈၶႃႈ ၵေႃႈဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၼႆႉၼေႃႈ ၶႃႈၸၢႆးၼုမ်ႇယဝ်ႉ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈပၼ်ႁႅင်းၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇယဝ်ႉ တူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ်ၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇ ၵူႈၵေႃႉၶႃႈ။ ဢေႃႈၶႃႈ ႁဝ်းၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ သိုၵ်းလွႆတဢၢင်း TNLA ပေႃႉထုပ်ႉၵူၼ်းမိူင်း ၸၢဝ်းၶိူဝ်းၶၢင် ႁၢဝ်ႈႁႅင်း လႄႈ ပႃႇတီႇၶၢင် KNG ဢွၵ်ႇလိၵ်ႈပိုၼ်ၽၢဝ်ႇ ၸႂ်ဢမ်ႇလီၸွမ်းၵူၼ်းမိူင်း။ သိုၵ်း TNLA ဢၼ်ပဵၼ်ၸုမ်းဢူၺ်းလီ ၵၼ်တင်းတပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA ၵေႃႇပေႃႉထုပ်ႉၵူၼ်းမိူင်း ၸၢဝ်းၶိူဝ်းၶၢင် ႁၢဝ်ႈႁႅင်း တီႈဝၢၼ်ႈၵႃလႅင် ဢိူင်ႇၵႃလႅင် ၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊ ၸိုင်ႈတႆးပွတ်းႁွင်ႇ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 7 ၶမ်ႈ ပီတႆး 2114 ၼီႈ သိုၵ်း TNLA သွင်ၵေႃႉ ၵႂႃႇတီႈဝၢၼ်ႈၵႃလႅင်သေ ပေႃႉထုပ်ႉၵူၼ်းမိူင်း ၸၢဝ်းၶၢင် ၸိုဝ်ႈႁွင်ႉ ဢူးလႃႉသီး ၼႆႉၼေႃႈ လႃႉသႅင်း လႄႈ မႄႈၼၢင်းမၼ်း ႁၢဝ်ႈႁႅင်းသေ ယူႇတီႈ ပႃႇတီႇၶၢင် KAG ၼႆႉၼေႃႈ KNG လႆႈဢွၵ်ႇလိၵ်ႈပိုၼ်ၽၢဝ်ႇ ၸႂ်ဢမ်ႇလီၸွမ်း လႄႈ မႆႈၸႂ်တႃႇၵူၼ်းမိူင်းတႄႉ ၼႆယဝ်ႉ။ ၼႂ်းလိၵ်ႈပိုၼ်ၽၢဝ်ႇ ပႃႇတီႇၶၢင် KNG ဢွၵ်ႇဝႆႉဝႃႈ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 2020 လိူၼ် 8 မႂ်ႇ 10 ၶမ်ႈ ပီတႆး 2114 ၼီႈဝႃႈ ၵဵဝ်ႇလူၺ်ႈလွင်ႈပိူင်ပဵၼ် ဢၼ်တီႈဝၢၼ်ႈၵႃလႅင်ၼႆႉသေ ၶႂ်ႈႁႂ်ႈသိုၵ်း TNLA ၵူတ်ႇထတ်း လွင်ႈတၢင်းပိူင်ပဵၼ်လီလီလႄႈ သင်ဝႃႈမီးတၢင်းၽိတ်းတႄႉၼႆ ႁႂ်ႈဢဝ်တၢင်းၽိတ်းၵႂႃႇ ၼႃႈတီႈ TNLA ၵုမ်းၵမ်ၼၼ်ႉၼႃႇ ယႃႇပေမီးလွင်ႈ ၸႅၵ်ႇၽေၸၢဝ်းၶိူဝ်း လႄႈ ႁႂ်ႈတူၺ်းထိုင် လူလွမ်ၵၼ်ၵႂႃႇ ဝႃႈၸုမ်းလႂ်ၵေႃႈယဝ်ႉ ႁႂ်ႈမီးလွင်ႈငိူင်ႉဝႄႈ လွင်ႈတေတုမ်ႉတိူဝ်ႉ ပူၼ်ႉပႅၼ်ၼိူဝ်ၵူၼ်းမိူင်း ၸိူဝ်းဢၼ်မီးတၢင်းၽိတ်းသင်ၼၼ်ႉသေၵမ်း ၼႆယဝ်ႉ။ ယူႇတီႈပႃႇတီႇ KNG လႆႈတုၵ်းယွၼ်း ၵူၼ်းမိူင်းၸၢဝ်းၶိူဝ်းၶၢင် သွင်ၵေႃႉၽူဝ်မေးၼၼ်ႉၼႃႇ မီးတၢင်းၽိတ်းသင်သေ ထိုင်တီႈသိုၵ်း TNLA ၵႂႃႇပေႃႉထုပ်ႉႁၢဝ်ႈႁႅင်း ၼႆၼၼ်ႉၼႃႇ ဢမ်ႇလႆႈႁူႉၸွမ်း လွင်ႈတၢင်းသင်။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 7 2020 ၼၼ်ႉၵေႃႈ သိုၵ်းၶၢင် KIA ႁႅင်းၵူၼ်းမွၵ်ႈ 20 ၵေႃႉ ၵႂႃႇပေႃႉထုပ်ႉတီႉၺွပ်း လုၵ်ႈဢွၼ်ႇတႆးလႅင်သွင်ၵေႃႉ လုၵ်ႈႁဵၼ်းၸၼ်ႉသုင် တီႈဝၢၼ်ႈသေႇသိၼ်း ဢိူင်ႇႁၢဝ်ႈပႃး ၸႄႈဝဵင်းမိူင်းႁူမ်ႈမၢၵ်ႇလၢင်းသေ ထိုင်မႃးဝၼ်းထီႉ 22 လိူၼ်ထူၼ်ႈ 7 2020 သိုၵ်းၶၢင် KIA ၵႂႃႇလၢတ်ႈတီႈပေႃႈမႄႈပီႈၼွင်ႉ ဢၼ်ၵိုတ်းတၢင်းႁိူၼ်းဝႃႈ သွင်ၵေႃႉ လႆႈတၢႆယဝ်ႉၼႆ ယူႇတီႈပႃႇတီႇ မႂ်ႇသုင်မုၼ်းလႅင်းမႂ်ႇ ၸိူဝ်ႉၸၢတ်ႈတႆးလႅင် TNDP ပႃႇတီႇၶွတ်ႇၽွတ်ႈ ႁူမ်ႈတုမ်ၸိူဝ်ႉၸၢတ်ႈတႆးလႅင် SSP လႄႈ ၸုမ်းတူင်ႇဝူင်းၵူၼ်းတႆးလႅင် လၢႆလၢႆၸုမ်း ဢွၵ်ႇလိၵ်ႈပိုၼ်ၽၢဝ်ႇ သၢၼ်ၶတ်းလၢႆးႁဵတ်းသၢင်ႈသိုၵ်းၶၢင် KIA တႄႉတႄႉဝႃႈဝႃႈယူႇယဝ်ႉ ဝႃႈၼႆ။ ဝၢၼ်ႈၵႃလႅင် ဢိူင်ႇၵႃလႅင်ၼႆႉ မီးၸဵင်ႇၸၢၼ်းဝၼ်းဢွၵ်ႇ ဝဵင်းၵူတ်ႉၶၢႆ လႄႈ ၽၢႆႇႁွင်ႇဝၼ်းတူၵ်း ၸႄႈဝဵင်းသႅၼ်ဝီသေ ၼႂ်းပိုၼ်ႉတီႈၼၼ်ႉ မီးသိုၵ်းၶၢင် KIA လႄႈ သိုၵ်းတင်းသွင်ၸုမ်း တူင်ႉၼိုင်ယူႇဝႆႉ။ သိုၵ်း TNLA သမ်ႉ ၼႃႈတီႈၸပ်းဝႆႉသိုၵ်းၶၢင် KIA လႄႈ ပေႃးတေၵႂႃႇမႃး တၢင်းမိူင်းပႃးမိူင်းယဵၼ်ၼႆ လႆႈၶၢမ်ႈလတ်းတီႈၼႂ်းဢိူင်ႇၵႃလႅင်သေ ၵႂႃႇမႃးယူႇယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈ သိုၵ်း TNLA ၼႆႉၼေႃႈ ပေႃႉထုပ်ႉၵူၼ်းမိူင်းၸၢဝ်းၶိူဝ်းၶၢင် ႁၢဝ်ႈႁႅင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လွင်ႈတၢင်းပိူင်ပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉၵေႃႈ ဢမ်ႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၶႄႇထူပ်းၽေးသၽႃႇဝ ၾူၼ်တူၵ်းၼမ်ႉထူမ်ႈသုင် တုမ်ႉတိူဝ်ႉၵူၼ်းမိူင်း 54 လၢၼ်ႉပၢႆ ဝႃႈၼႆ။ ပဵၼ်ၽေးသၽႃႇဝ ၾူၼ်တူၵ်းၼမ်ႉထူမ်ႈသုင် ၼႂ်းလၢႆၸႄႈမိူင်း ၸိုင်ႈမိူင်းၶႄႇ မီးၵူၼ်းလူႉတၢႆ ၼပ်ႉႁူဝ်ပၢၵ်ႇ တုမ်ႉတိူဝ်ႉပၢႆးမၢၵ်ႈမီး ၼပ်ႉႁူဝ်မိုၼ်ႇလၢၼ်ႉ တေႃႇလႃႇဢမေႇရိၵၢၼ်ႇ။ မိူဝ်ႈဝႃး ဝၼ်းထီႉ 29 လိူၼ် 7 2020 ၶႃႈ လိူၼ် 8 မႂ်ႇ 10 ၶမ်ႈ ပီတႆး 2114 ၼီႈ သိုဝ်ႇၶၢဝ်ႇဢွၵ်ႇၼႄဝႆႉ ၵဵဝ်ႇလူၺ်ႈလွင်ႈ လႆႈပဵၼ်ၽေးသၽႃႇဝ ၾူၼ်တူၵ်းၼမ်ႉထူမ်ႈသုင်ႁႅင်း ၼႂ်းလၢႆလၢႆၸႄႈမိူင်း ၸိုင်ႈမိူင်းၶႄႇ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉၵူၼ်းမိူင်း 54 လၢၼ်ႉၵေႃႉ ဢိၵ်ႇတင်း တုမ်ႉတိူဝ်ႉပႃး ပၢႆးမၢၵ်ႈမီး ၼႂ်းမိူင်းၶႄႇ ဢမ်ႇယွမ်း 18,800 လၢၼ်ႉ တေႃႇလႃႇဢမေႇရိၵၢၼ်ႇ ၼႆယဝ်ႉ။ ယွၼ်ႉၾူၼ်တူၵ်းၼမ်ႉထူမ်ႈသုင်ၼႆႉသေ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၽၢႆႇၸွႆႈထႅမ်ၽေးၵိုင်ႉၵၢင်ႉ လၢတ်ႈဝႃႈ တႄႇၸဵမ်မိူဝ်ႈ ၼမ်ႉၶဝ်ႈထူမ်ႈ လၢႆလၢႆပိုၼ်ႉတီႈယဝ်ႉၼၼ်ႉၼႃႇ လႆႈၶဝ်ႈၵႂႃႇၸွႆႈၵူၼ်းမိူင်း ၼင်ႇတဵမ်ထူၼ်ႈယူႇ။ ၵူၺ်းၵႃႈ ယူႇတီႈၽူႈမီးပုၼ်ႈၽွၼ်း လႆႈႁပ်ႉသဵၼ်ႈသၢႆမၢႆၵူၼ်းမိူင်း ၸိူဝ်းဢၼ်လူႉသဵင်ႈတၢႆလႄႈ ၵူၼ်းဢၼ်ႁၢပ်ႇပၢႆႈ ယွၼ်ႉၽေးၼမ်ႉထူမ်ႈ ပွၵ်ႈၵမ်းၼႆႉ မီးၵႂႃႇ 158 ၵေႃႉ လႄႈ ၵူၼ်းမိူင်း 3 လၢၼ်ႉၵေႃႉ လႆႈၶၢႆႉပၢႆႈႁိူၼ်းယေး ၵႂႃႇယူႇဢွင်ႈတီႈလွတ်ႈၽေးဝႆႉၸူဝ်ႈၶၢဝ်း ၸွမ်းၼင်ႇၸဝ်ႈၼႃႈတီႈ တမ်းဝၢင်းဝႆႉပၼ်။ ဢိၵ်ႇတင်း လင်ႁိူၼ်းယေးၵူၼ်းမိူင်း လႆႈလူႉၵွႆ ၵူၼ်ႇပင်းထႅင်ႈ 368,000 လင်ၼႆယဝ်ႉ။ ဢၼ်လႆႈပဵၼ်ၽေးသၽႃႇဝၼမ်ႉထူမ်ႈသုင် ပွၵ်ႈၵမ်းၼႆႉ ယွၼ်ႉဝႃႈ တႄႇၸဵမ်မိူဝ်ႈၼႂ်းပၢႆလိူၼ်ထူၼ်ႈ 6 ပူၼ်ႉမႃးၼၼ်ႉ တေႃႇထိုင်ၼႂ်းလိူၼ်ထူၼ်ႈ 7 သဵင်ႈၼႆႉ ၾူၼ်တိုၵ်ႉသိုပ်ႇတူၵ်း ဢမ်ႇထၢတ်ႇဢမ်ႇဝၢႆးလႄႈ ၼမ်ႉလႆထူမ်ႈသုင် မိူၼ်ၼင်ႇ ၸႄႈဝဵင်းမိူင်းၵျၢင်းသီၼႆႉၼေႃႈ လႄႈ မိူင်းဢၼ်ႁုၺ်ၼႆႉၼေႃႈ ဢိၵ်ႇတင်း ၼႂ်းၸႄႈမိူင်းႁူဝ်ပိူၺ်ႇ ၼႂ်းသၢမ်ၸႄႈမိူင်းၼႆႉ ၼမ်ႉထူမ်ႈသုင်ႁႅင်းလိူဝ်သေ တၢင်ႇၸႄႈမိူင်းၼႆယဝ်ႉ။ ဢိင်ၼိူဝ်မီးလွင်ႈၼမ်ႉထူမ်ႈၼႆႉသေ သဵၼ်ႈတၢင်းသၢႆတၢင်း လူတ်ႉၵႃး လူတ်ႉၾႆး လႆႈၵိုတ်းယိုတ်းဝႆႉ လွင်ႈၵႂႃႇမႃးပႆတင်းမူတ်းယဝ်ႉလႄႈ ႁဵတ်းႁႂ်ႈတုမ်ႉတိူဝ်ႉ တေႃႇၵၢၼ်ပၢႆးမၢၵ်ႈမီး လၢႆလၢႆလွင်ႈ။ သင်ဝႃႈၾူၼ်တူၵ်း သိုပ်ႇတူၵ်းထႅင်ႈ ၶၢဝ်းယၢဝ်းၶၢဝ်းႁိုင်ၼႆ ၼမ်ႉတေၸၢင်ႈထူမ်ႈပဵၼ်ဝူင်းၵႂၢင်ႈၶႂၢင် ၵႂႃႇထႅင်ႈလၢႆလၢႆၸႄႈမိူင်းၼႆယဝ်ႉ။ ယူႇတီႈၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇၸႄႈမိူင်း လႄႈ ၽူႈမီးပုၼ်ႈၽွၼ်း ၽၢႆႇၸွႆႈထႅမ်ၽေးၵိုင်ႉၵၢင်ႉၵေႃႈ လႆႈပိုၼ်ၽၢဝ်ႇပၼ်ၾၢင်ႉ ႁႂ်ႈၵူၼ်းမိူင်းမီးလွင်ႈႁၢင်ႈႁႅၼ်းတူဝ် သင်ဝႃႈမီးလွင်ႈလူဝ်ႇၶၢႆႉပၢႆႈဢွၵ်ႇ ၼႂ်းပိုၼ်ႉတီႈၼမ်ႉထူမ်ႈ ႁႂ်ႈတူဝ်တၼ်းဝႆႉၵူႈၶၢဝ်းယၢမ်းၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ယင်းဢဝ်ၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈၼမ်ႉထူမ်ႈမိူင်းၶႄႇ ၵူၼ်းမိူင်း 54 လၢၼ်ႉပၢႆ လႆႈပၢႆႈၽေးၼမ်ႉထူမ်ႈၼႆႉၼေႃႈ လႆႈပၢႆႈၽၢတ်ႇယၢၼ်ႁိူၼ်းယေးၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ဢမ်ႇဝႃႈတေပဵၼ် မိူင်းဢမေႇရိၵၢၼ်ႇၵေႃႈလီ မိူင်းၶႄႇၵေႃႈယႃႇ ၸႃႉၵႂႃႇၸိူဝ်းၼႆႉၼႆႉၼေႃႈ ပီၼႆႉ ၾူၼ်တူၵ်းၼမ်ႉထူမ်ႈၼႆႉၼေႃႈ ၵေႃႈဝႃႈ လွင်ႈၾူၼ်ၼႆႉၵေႃႈ တေလႆႈဝႃႈၾူၼ်လီႁႃႉ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ ပီၼႆႉၼႆႉၼေႃႈ မၼ်းတေပဵၼ်တီႈမိူင်းမၢၼ်ႈ မၼ်းတလေးၼႆႉၵေႃႈ ယၢမ်ႈထူမ်ႈမႃးယဝ်ႉၼႆႉၼေႃႈ မိူင်းၶႄႇ မိူင်းဢမေႇရိၵၢၼ်ႇၵေႃႈ လၢႆလၢႆဝၢၼ်ႈ လၢႆလၢႆမိူင်းၼႆႉၼေႃႈ ႁဵတ်းႁႂ်ႈၼမ်ႉထူမ်ႈႁိူၼ်းယေးၼႆႉၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈပၢႆႈၽေးၼမ်ႉထူမ်ႈႁႃႉ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဝႆႉၼမ်ႉထူမ်ႈတီႈမိူင်းၶႄႇၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ မိူဝ်ႈဝႃး ဝၼ်းထီႉ 29 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 10 ၶမ်ႈၼႆႉၼေႃႈ ပီတႆး 2114 ၼႆႉၵေႃႈ သိုၵ်းတပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ ၸွႆႈပေႃႈမႄႈၵူၼ်းမိူင်း ထူၺ်ႈၵႃႈၼႆႉၼေႃႈ လႄႈ သွမ်ႈၼႃး လၢႆလၢႆပိုၼ်ႉတီႈ ၼႂ်းၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်း။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ၵေႃႈ ၸွႆႈလိူဝ်လႄႈ ၸွႆႈထႅမ် ပေႃႈမႄႈၵူၼ်းမိူင်းႁဝ်းၶႃႈမႃးယူႇတႃႇသေႇ ယဝ်ႉၵေႃႈ ၵူႈၶၢဝ်းယၢမ်းၼႆႉၼေႃႈ မႃးတေပဵၼ် ၶၢဝ်းထႆသူၼ်ထႆၼႃး ၸႃႉၵႂႃႇၸိူဝ်းၼႆႉၶႃႈ ႁဵတ်းသူၼ်ႁဵတ်းၼႃး ထူၺ်ႈၵႃႈၼႆႉၼေႃႈ ယဝ်ႉၵေႃႈ သွမ်ႈၼႃးၼႆႉၼေႃႈ။ ဢၼ်ၼႆႉၵေႃႈ ၵွပ်ႈဝႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈထူပ်းတၢင်းယၢပ်ႇၽိုတ်ႇဝႆႉၼႆႉၼေႃႈ။ ၵမ်ႈၽွင်ႈၼႆႉၵေႃႈ တေဢမ်ႇမီးငိုၼ်း ၸၢင်ႈၵူၼ်းမႃး ၸႃႉၵႂႃႇၸိူဝ်းၼႆႉၶႃႈ။ ၵမ်ႈၽွင်ႈၵေႃႈ တေမီးငိုၼ်း တႃႇတေၸၢင်ႈၵူၼ်းမႃးယူႇၵူၺ်း ႁႃၵူၼ်းဢမ်ႇလႆႈၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈ ပေႃႈမႄႈပီႈၼွင်ႉ ၸၢဝ်းၶိူဝ်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၵေႃႈ ဝူၼ်ႉဝႃႈ တေယွၼ်းတၢင်းၸွႆႈထႅမ်ၼႆႉ တီႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၼႆႉၼေႃႈ ၵေႃႈ လႆႈမႃးၸွႆႈထႅမ် ၼင်ႇၵႃႈပွင်ပဵၼ်လႆႈၼၼ်ႉၼႆႉၼေႃႈ။ ၵူၺ်းၵႃႈ တေလႆႈတူၺ်း ငဝ်းလၢႆးၼႂ်းပိုၼ်ႉတီႈသေလႄႈ ၵႂႃႇၸွႆႈထႅမ်ၼႆႉၼေႃႈ။ သင်ဝႃႈ ငဝ်းလၢႆးၼႂ်းပိုၼ်ႉတီႈၼၼ်ႉ ဢမ်ႇၶႅမ်ႉလႅပ်ႈလီလႄႈ ဢမ်ႇလွတ်ႈၽေးၼႆၵေႃႈ ဝူၼ်ႉဝႃႈ တေၵႂႃႇၸွႆႈထႅမ်ဢမ်ႇလႆႈႁႃႉ။ ၵူဝ်သိုၵ်းမၢၼ်ႈၶဝ် မႃးယႃႉ ယဝ်ႉၵေႃႈ မႃးၵဝ်းၼႆႉၼေႃႈ တေႁဵတ်းႁႂ်ႈ ပီႈၼွင်ႉၸၢဝ်းၶိူဝ်း မိူင်းသၼ်လွႆၸိုင်ႈတႆးႁဝ်းၶႃႈလႄႈ တပ်ႉသိုၵ်းၸိုင်ႈတႆး RCSS ၼႆႉၵေႃႈ တေၸၢင်ႈလႆႈထူပ်းၽေးၶဵၼ်လႆႈၼႆႉၼေႃႈ။ သင်ဝႃႈ ၼႂ်းဢွင်ႈတီႈပိုၼ်ႉတီႈၼၼ်ႉ ဢမ်ႇလွတ်ႈၽေးၶဵၼ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသီႇၶႃႈ။ ပၢင်ဢုပ်ႇဢူဝ်းငူပ်ႉငီႉၼႆႉၼေႃႈ NCA လႄႈ လူင်ပွင်ၸိုင်ႈ ပွၵ်ႈၵမ်းႁူၵ်း ယဝ်ႉတူဝ်ႈလီငၢမ်း။ မိူဝ်ႈဝႃး ဝၼ်းထီႉ 29 လိူၼ်ထူၼ်ႈ 7 2020 ၶႃႈ လိူၼ် 8 မႂ်ႇ 10 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းႁူဝ်ၶမ်ႈ ပၢင်ၵုမ်ဢုပ်ႇဢူဝ်းငူပ်ႉငီႉ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းလိၵ်ႈႁူမ်ႈမၢႆ ၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA လႄႈ ၸုမ်းဢုပ်ႇဢူဝ်းငူပ်ႉငီႉ လူင်ပွင်ၸိုင်ႈ ပွၵ်ႈၵမ်းႁူၵ်း ဢၼ်တေၸတ်းႁဵတ်း မိူဝ်ႈဝၼ်းထီႉ 25 တေႃႇထိုင်ဝၼ်းထီႉ 29 ၼၼ်ႉ ပဵၼ်ဢၼ်ယဝ်ႉတူဝ်ႈလီငၢမ်းၵႂႃႇ ဝႃႈၼႆ။ ပၢင်ၵုမ်ၸုမ်းဢုပ်ႇဢူဝ်းငူပ်ႉငီႉ NCA လႄႈ လူင်ပွင်ၸိုင်ႈၼႆႉ ၸတ်းႁဵတ်းၵႂႃႇတီႈႁူင်းႁေႃသုၼ်ၵၢင်ငမ်းယဵၼ် လွင်ႈထုၵ်ႇမေႃၽေႃးၵႂၢမ်း ၼႂ်းၸိူဝ်ႉၸၢတ်ႈ NRPC ဝဵင်းတႃႈၵုင်ႈသေ မီးၽူႈတၢင်တူဝ် ၸုမ်းဢုပ်ႇဢူဝ်းငူပ်ႉငီႉ NCA၊ ၽူႈတၢင်တူဝ် သုၼ်ၵၢင်လွင်ႈငမ်းယဵၼ် ထုၵ်ႇမေႃၽေႃးၵႂၢမ်း ၼႂ်းၸိူဝ်ႉၸၢတ်ႈ NRPC လူင်ပွင်ၸိုင်ႈ ဢိၵ်ႇတင်း ၽူႈတၢင်တူဝ် တပ်ႉသိုၵ်းမၢၼ်ႈ ၶိုၼ်ႈႁွတ်ႈ ဢုပ်ႇဢူဝ်းငူပ်ႉငီႉၵၼ်ၵႂႃႇ ၼႆယဝ်ႉ။ လုၵ်ႉတီႈပၢင်ၵုမ်ၵမ်းၼႆႉသေ ၸုမ်းဢုပ်ႇဢူဝ်းငူပ်ႉငီႉ သွင်ၽၢႆႇ ဢုပ်ႇဢူဝ်းငူပ်ႉငီႉၵၼ်လႆႈ ႁူဝ်ယွႆႈမၼ်း လွင်ႈတႃႇတေၸတ်းႁဵတ်းပၢင်ၵုမ်လူင် ပၢင်လူင် 21 ႁူဝ်ပၢၵ်ႇပီ ပွၵ်ႈၵမ်းသီႇ ၼႂ်းၽွင်းယၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 2019 တီႈၸပ်းၽႄႈလၢမ်းလႄႈ လွင်ႈတႃႇတေၸတ်းႁဵတ်းပၢင်ၵုမ်ထႅင်ႈ ၸူဝ်ႈပႆႇထိုင် ပၢင်ၵုမ်လူင် 21 ႁူဝ်ပၢၵ်ႇပီ ဝႃႈၼႆ။ ၸဝ်ႈသိုၵ်းလူင်ၸၢႆးငိုၼ်း ႁူဝ်ၼႃႈၸုမ်းဢုပ်ႇဢူဝ်းငူပ်ႉငီႉ NCA မွၵ်ႇလၢတ်ႈၶေႃႈၵႂၢမ်း ပိၵ်ႉပၢင်ၵုမ်ၵႂႃႇဝႃႈ လွင်ႈဢၼ်တေၶဵၼ်တႅမ်ႈသႂ်ႇ ၼႂ်းလိၵ်ႈႁူမ်ႈမၢႆ ၸၼ်ႉမိူင်းႁူမ်ႈတုမ် တွၼ်ႈ 3 ၶေႃႈ သွင်ၽၢႆႇ ဢမ်ႇပႆႇတူၵ်းလူင်းလႆႈၸႂ်ၵၼ်ၼၼ်ႉ ႁဝ်းၶႃႈၶိုၼ်းသိုပ်ႇဢုပ်ႇဢူဝ်းၵၼ်ၵႂႃႇလႆႈ ၼႂ်းပၢင်ၵုမ်ၼႆႉသေ ၶေႃႈဢၼ်ၶိုၵ်ႉလိုၵ်ႉ လမ်ႇလွင်ႈၵေႃႈ သွင်ၽၢႆႇၶိုၼ်းဢုပ်ႇဢူဝ်းလႆႈၸႂ်ၵၼ်ထႅင်ႈလႄႈ တေလႆႈဝႃႈမီးလွင်ႈၶိုပ်ႈၼႃႈယူႇ ဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ ၶေႃႈဢၼ်ၸုမ်းဢုပ်ႇဢူဝ်းငူပ်ႉငီႉ သွင်ၽၢႆႇ တိုၵ်ႉဢုပ်ႇဢူဝ်းငူပ်ႉငီႉၵၼ်ထႅင်ႈၼၼ်ႉၵေႃႈ ပေႃးထိုင်မႃးပၢင်ၵုမ် ၸုမ်းဢုပ်ႇဢူဝ်းငူပ်ႉငီႉ NCA လႄႈ ၸုမ်းဢုပ်ႇဢူဝ်းငူပ်ႉငီႉ လူင်ပွင်ၸိုင်ႈ ပွၵ်ႈၵမ်းၸဵတ်းၼၼ်ႉ တေၶိုၼ်းသိုပ်ႇဢုပ်ႇဢူဝ်းငူပ်ႉငီႉၵၼ်ၵႂႃႇထႅင်ႈ ၶေႃႈတူၵ်းလူင်းလႆႈၸႂ်ၵၼ် ဢၼ်လႆႈမႃးပၢင်ၵုမ် ၸုမ်းဢုပ်ႇဢူဝ်းငူပ်ႉငီႉ သွင်ၽၢႆႇၼၼ်ႉ တေၶိုၼ်းသိုပ်ႇဢဝ်ၵႂႃႇဢုပ်ႇဢူဝ်းၵၼ် ၼႂ်းပၢင်ၵုမ် ၵဵဝ်ႇလူၺ်ႈလွင်ႈပွင်သၢင်ႈ ၼႄၼမ်ႉၼႄတူဝ် ၶေႃႈတူၵ်းလူင်းၵၼ် ၵိုတ်းယိုဝ်းလွင်ႈတိုၵ်းယိုဝ်း ၸိုင်ႈမိူင်းပတ်းပိုၼ်ႉ ၸႄႈ JICM ၼႆႉၼေႃႈ ႁႂ်ႈပေႃးယဝ်ႉတူဝ်ႈၼႆယဝ်ႉ။ ပၢင်ၵုမ်ၸုမ်းဢုပ်ႇဢူဝ်းငူပ်ႉငီႉ NCA လႄႈ လူင်ပွင်ၸိုင်ႈပွၵ်ႈၵမ်းႁူၵ်းၼႆႉ ဢၼ်ၸတ်းႁဵတ်းဝၼ်းထီႉ 25 တေႃႇထိုင်ဝၼ်းထီႉ 27 ၶၢဝ်းတၢင်း 3 ဝၼ်းၼႃႇ ႁႂ်ႈယဝ်ႉတူဝ်ႈၼႆသေတႃႉ ယွၼ်ႉပိူဝ်ႈဢုပ်ႇဢူဝ်း တူၵ်းလူင်းၵၼ် ပႆႇယဝ်ႉတူဝ်ႈလႄႈ လႆႈသိုပ်ႇ တိူဝ်းပၢင်ၵုမ်ၵႂႃႇထႅင်ႈ 1 ဝၼ်းၼႃႇ။ ၵူၺ်းၵႃႈ ၼႂ်းဝၼ်းထီႉ 28 2020 သမ်ႉ မီးပၢင်ၵုမ် ၵေႃႇၵမ်ၵၢၼ်ႁူမ်ႈ ၵၢၼ်ဢုပ်ႇဢူဝ်းလွင်ႈငမ်းယဵၼ် UPDG ၸၼ်ႉၽူႈၼမ်း ဢၼ်မီး ၽူႈတႅၼ်းသၢမ်ၽၢႆႇ NCA လူင်ပွင်ၸိုင်ႈ ဢိၵ်ႇပႃႇတီႇၵၢၼ်မိူင်းလႄႈ ပၢင်ၵုမ်ဢုပ်ႇဢူဝ်းငူပ်ႉငီႉသွင်ၽၢႆႇၼႆၼၼ်ႉၼႃႇ ၸင်ႇလႆႈသိုပ်ႇတူဝ်ႈထႅင်ႈ ၼႂ်းဝၼ်းထီႉ 29 လိူၼ်ထူၼ်ႈ 7 2020 ၼႆယဝ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ ပၢင်ၵုမ်ဢုပ်ႇဢူဝ်းငူပ်ႉငီႉၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း NCA လႄႈ လူင်ပွင်ၸိုင်ႈမၢၼ်ႈၼႆႉၼေႃႈ ယဝ်ႉၵေႃႈ တပ်ႉသိုၵ်းမၢၼ်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပၢင်ၵုမ် NCA ပွၵ်ႈၵမ်းထီႉ 6 ၵေႃႈ ယဝ်ႉတူဝ်ႈလီငၢမ်းၼႆႉၼေႃႈ။ ၸတ်းႁဵတ်းဝၼ်းထီႉ 25 တေႃႇထိုင် ဝၼ်းထီႉ 29 ၼႆႉၼေႃႈ တီႈႁူင်းႁေႃ သုၼ်ၵၢင်ငမ်းယဵၼ်ၼႆႉၼေႃႈ NRPC တီႈဝဵင်းလူင်တႃႈၵုင်ႈ။ ဢေႃႈၶႃႈ NCA တေပႃးႁဝ်းၶႃႈၵႂႃႇတၢင်းလႂ်ၼႆႉၼေႃႈ ပႃးပီႈၼွင်ႉၸၢဝ်းၶိူဝ်းမိူင်းၸဝ်ႈၼႆႉ ၸိုင်ႈတႆးႁဝ်းၶႃႈ လႄႈ ပီႈၼွင်ႉၵူၼ်းၸၢဝ်းၶိူဝ်း ၵႂႃႇတၢင်းလႂ် ဢၼ်ဝႃႈၼၼ်ႉၵေႃႈ ဢမ်ႇပႆႇလၢမ်းၶၢတ်ႈလႆႈႁႃႉ ဝၼ်းမိူဝ်ႈၼႆႉၼႆႉၼေႃႈ။ NCA ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းၸဝ်ႈၼႆႉ ၸိုင်ႈတႆးႁဝ်းၶႃႈ လႆႈၽွၼ်းလီသင် ယဝ်ႉၵေႃႈ တပ်ႉသိုၵ်းၸိုင်ႈတႆးႁဝ်းၶႃႈ လႄႈ တပ်ႉသိုၵ်းၵူႈၸၢဝ်းၶိူဝ်းၼႆႉၼေႃႈ တီႈဢၼ်လူင်းလၢႆးမိုဝ်း ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း NCA သမ်ႉလႆႈၽွၼ်းလီသင်ၼႆႉ ဢၼ်ၼႆႉၵေႃႈ ဢမ်ႇပႆႇႁူႉတႅတ်ႈတေႃးမိူၼ်ၵၼ်ၶႃႈ။ ၵွပ်ႈဝႃႈ ၶၢဝ်းတၢင်း 4-5 ပီ 6 ပီ 7-8 ပီၵေႃႈ ၼႃႈၸႃႉထိုင်ယဝ်ႉၼႆႉၼေႃႈ။ ၵူၺ်းၶႃႈ ၸၢႆးၼုမ်ႇမၼ်းထတ်းသၢင်တူၺ်းတႄႉၵေႃႈ ဢမ်ႇပႆႇႁၼ်မီးသင် ၶိုပ်ႈၼႃႈၵႂႃႇသေလွင်ႈၼႆႉၼေႃႈ။ တိုၵ်ႉမိူၼ်ၵဝ်ႇ ယဝ်ႉၵေႃႈ မိူၼ်မိူဝ်ႈၵွၼ်ႇပူၼ်ႉမႃးၵူၺ်းၼႆႉၼေႃႈ။ ၵူၺ်းၵႃႈ ႁဝ်းၶႃႈ သိုပ်ႇတူၺ်းၵႂႃႇထႅင်ႈ ဝၼ်းမိူဝ်းၼႃႈၼႆႉၼေႃႈ ဝႃႈ NCA တေပႃးပီႈၼွင်ႉၸၢဝ်းၶိူဝ်းမိူင်းၸဝ်ႈၼႆႉ ၸိုင်ႈတႆးႁဝ်းၶႃႈလႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈလႄႈ တပ်ႉသိုၵ်းၵူႈၸၢဝ်းၶိူဝ်း တေၵႂႃႇတၢင်းလႂ်ၵၼ်တႄႉၼႆႉၼေႃႈ။ ဢေႃႈၶႃႈ ၼႂ်းၶမ်ႈၶိုၼ်းၼႆႉ ၶႃႈၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ ယႃႇပေလိုမ်းၼႆႉၼေႃႈ သင်ပီႈၼွင်ႉတႆးၶႃႈ ထုၵ်ႇၸႂ်ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၼႆႉၵေႃႈ ၵူတ်းတိတ်းတၢမ်းဝႆႉၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ။ ပဵၼ်ဢၼ်ဝႃႈ ပၼ်ႁႅင်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၶႃႈ။ မႂ်ႇသုင်ၶႃႈ။